မႂ်ႇသုင်ၶႃႈ ယိၼ်းၸူမ်း ၽူႈထွမ်ႇငိၼ်းလႄႈ ၽူႈပၼ်ဢဵၼ်ပၼ်ႁႅင်း ၼႂ်းၶွင်ႇယူႇထုပ်ႉၶဝ်ၶႃႈ တင်းမူတ်းတင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉၵေႃႈ ႁူပ်ႉထူပ်းတင်းၶႃႈႁဝ်း ၼႂ်းဝၼ်းထီႉ 3 9 လိူၼ် 2025 ၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ တေဢဝ်မႃးတင်းႁူဝ်ၶေႃႈၶၢဝ်ႇ ၼႂ်းၸႄႈဝဵင်းၵျွၵ်ႉမႄးၼၼ်ႉ သိုၵ်းမၢၼ်ႈလႄႈ သိုၵ်းပလွင် TNLA တင်းတိုၵ်ႉမီးလွင်ႈၶေႉၶဵင်ႇဝႆႉလႄႈ ပၢင်တိုၵ်းၸၢင်ႈပဵၼ်ႁၢဝ်ႈႁႅင်း ဝႃႈၼႆၶႃႈဢေႃႈ။ ဢေႃႈၶႃႈ တီႈၼႂ်းၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇၼၼ်ႉ လႆႈႁူႉဝႃႈ ၵေႃႇမသျိၼ်ႇတပ်ႉသိုၵ်းမၢၼ်ႈလႄႈ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း သိုၵ်းပလွင် TNLA ၶဝ် တင်းတိုၵ်ႉသိုပ်ႇမီးလွင်ႈၶေႉၶဵင်ႇၵၼ် သိုၵ်းၵၼ်ဝႆႉၼႆၶႃႈဢေႃႈ။ ဢေႃႈၶႃႈ ယွၼ်ႉဝႃႈ ပၢင်ဢုပ်ႇဢူဝ်းၼႂ်းၵႄႈ ၵေႃႇမသျိၼ်ႇတပ်ႉသိုၵ်းမၢၼ်ႈလႄႈ သိုၵ်းပလွင် TNLA ၶဝ် ဢၼ်ၸတ်းႁဵတ်းၵႂႃႇ မိူဝ်ႈဝၼ်းထီႉ 27 လိူၼ်ဢေႃးၵၢတ်ႉ တီႈၶုၼ်ႇမိင်ႇ ၸႄႈမိူင်းယူႇၼၢၼ်ႇ မိူင်းၶႄႇ ဢၼ်လူင်ပွင်ၸိုင်ႈၶႄႇၶဝ် ၵႄႈၵၢင် ၸွႆႈၶပ်းၶိုင်ပၼ်ၼၼ်ႉ ဢမ်ႇပဵၼ်ၵၢၼ်လႄႈ ယၢမ်းလဵဝ် ၼႂ်းၸႄႈဝဵင်းၵျွၵ်ႉမႄးၼႆႉ သိုၵ်းမၢၼ်ႈလႄႈ သိုၵ်း TNLA ၶဝ်သွင်ၸုမ်းၼႆႉ မီးလွင်ႈၶေႉၶဵင်ႇၵၢၼ်သိုၵ်း ႁၢဝ်ႈႁႅင်းဝႆႉယူႇၼႆ ၵူၼ်းပိုၼ်ႉတီႈၶဝ်လၢတ်ႈၼႄၼင်ႇၼႆၶႃႈဢေႃႈ။ ဢေႃႈၶႃႈ တပ်ႉသိုၵ်း TNLA ၼႆႉ တေႃႈလဵဝ် ၼႂ်းဝၢၼ်ႈၸၶၢၼ်းသႃႇ ဝဵင်းၵျွၵ်ႉမႄးၼႆႉ ၼွၵ်ႈသေၵူၼ်းၼႂ်းဝၢၼ်ႈၼႂ်းပိုၼ်ႉတီႈယဝ်ႉ ၶဝ်ဢမ်ႇပၼ်ၵူၼ်းတၢင်ႇတီႈ ၶဝ်ႈမႃးၼႂ်းဝၢၼ်ႈယဝ်ႉၼႆၶႃႈ။ ၵူၼ်းၼႂ်းပိုၼ်ႉတီႈ ၸႄႈဝဵင်းၵျွၵ်ႉမႄး ၵေႃႉၼိုင်ႈ လၢတ်ႈၼႄၼင်ႇၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းၼႂ်းပိုၼ်ႉတီႈ ၵေႃႉၼိုင်ႈ လၢတ်ႈၼႄဝႃႈ တေႃႈလဵဝ် တီႈဝၢၼ်ႈၸၶၢၼ်းသႃႇၼႆႉ လိူဝ်သေၵူၼ်းၼႂ်းပိုၼ်ႉတီႈၶဝ် သိုၵ်းလွႆၶဝ် ဢမ်ႇပၼ်ၽႂ်ၶဝ်ႈဢွၵ်ႇဝၢၼ်ႈၼႆၶႃႈ။ ဢေႃႈၶႃႈ ၽူႈမီးၼႃႈတီႈပုၼ်ႈၽွၼ်းၶဝ်ၼၼ်ႉၵူၺ်း ၶဝ်လႆႈသေတႃႉ ၸိူဝ်းဢမ်ႇမီးလွင်ႈတၢင်းသင်ၼၼ်ႉတႄႉ ၶဝ်တိုၼ်းဝႃႈ ဢမ်ႇပၼ်ၶဝ်ႈယဝ်ႉ။ ၵႂႃႇလႄႇၵူၺ်းၵေႃႈဢမ်ႇလႆႈ ပၢင်တိုၵ်းတေပဵၼ်ၶိင်ႇလႂ်ယၢမ်းလႂ်ဢဝ်ၼၼ်ႉ ဢမ်ႇၸၢင်ႈႁူႉၸွမ်းလႆႈ။ ၶူဝ်ၸိူဝ်းၼၼ်ႉၵေႃႈ ၶဝ်မႄးႁဵတ်းယဝ်ႉယဝ်ႉလႄႈ ၵူၼ်းမိူင်းၵေႃႈ ဢွၼ်ၵၼ်ၼိုင်ႈပၢႆႈဝႆႉယူႇ။ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼင်ႇၼႆၶႃႈ။ ၵူၼ်းပိုၼ်ႉတီႈဝဵင်းၵျွၵ်ႉမႄးထႅင်ႈၵေႃႉၼိုင်ႈ သိုပ်ႇလၢတ်ႈၼႄ တီႈငဝ်းလႅင်းႁုၼ်ႈမႂ်ႇဝႃႈ တေႃႈလဵဝ်တႄႉ ၼႂ်းၼွင်ပိင်လူင်ၼႆႉတႄႉ တပ်ႉသိုၵ်းမၢၼ်ႈၶဝ် ယိုတ်းသိမ်းလႆႈယဝ်ႉသေတႃႉ ၵူၺ်းၵႃႈ တၢင်းပွတ်းတူၵ်းၼွင်ပိင်ၼၼ်ႉတႄႉၵေႃႈ တင်းတိုၵ်ႉလႆႈငိၼ်းသဵင်ၵွင်ႈသဵင်မၢၵ်ႇ ၶဝ်သွင်ၸုမ်း တိုၵ်းၼၼ်ႈပၼ်းဝႆႉယူႇဢေႃႈ ဝႃႈၼႆ။ ဝၢၼ်ႈၸၶၢၼ်းသႃႇၼႆႉ မီးဝႆႉၼႂ်းၸႄႈဝဵင်းၵျွၵ်ႉမႄးသေ တေယၢၼ်ၵႆဝဵင်းၵျွၵ်ႉမႄးယူႇ မွၵ်ႈ 7 လၵ်းၵူၺ်းၼႆၶႃႈဢေႃႈ။ တီႈဝၢၼ်ႈလွႆၶေႃၼၼ်ႉၵေႃႈ ယွၼ်ႉသိုၵ်း TNLA ၶဝ်ယူႇဝႆႉၸွမ်းႁိမ်းဝၢၼ်ႈ ထုၵ်ႇႁိူဝ်းမိၼ်သိုၵ်းမၢၼ်ႈ ဢဝ်မၢၵ်ႇပွႆႇသႂ်ႇ ယွၼ်ႉၵူၼ်းသိုၵ်းပလွင် TNLA ဢဝ်ယၢင်းသိုၵ်း ၶဝ်ႈၵႂႃႇပၵ်းသဝ်းဝႆႉၸွမ်းႁိမ်းဝၢၼ်ႈလႄႈ တီႈဝၢၼ်ႈလွႆၶေႃ ၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇၼၼ်ႉ လႆႈထုၵ်ႇၵေႃႇမသျိၼ်ႇတပ်ႉသိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ်ၸိုၵ်း ၶဝ်ႈပွႆႇမၢၵ်ႇလူင်သႂ်ႇသေ ႁဵတ်းႁႂ်ႈႁိူၼ်းယေးပီႈၼွင်ႉ တႆးဝၢၼ်ႈလွႆၶေႃ လႆႈလူႉၵွႆၵႂႃႇလၢႆလၢႆလင်ၼႆၶႃႈဢေႃႈ။ ဝၼ်းထီႉ 30 လိူၼ်ဢေႃးၵၢတ်ႉ ယၢမ်းၵၢင်ၶမ်ႈ 9 မူင်း 48 ၼႃးထီးလႄႈ 95 ၼႃးထီးၼၼ်ႉ ႁိူဝ်းမိၼ်တိုၵ်းၶဝ်ႈမႃး မၢၵ်ႇလူင်သႅၼ်း ဢၼ်မီးၼမ်ႉၼၵ်း 200-500 ပွင်ႇၼၼ်ႉ သွင်လုၵ်ႈ ပွႆႇလူင်းသႂ်ႇတီႈၼႂ်းဝၢၼ်ႈလွႆၶေႃ ဢၼ်မီးပွတ်းႁွင်ႇဝၼ်းဢွၵ်ႇဝဵင်းၵျွၵ်ႉမႄး ဢၼ်မီးၼိူဝ်သဵၼ်ႈတၢင်းၵႃး ၼႂ်းၵႄႈၵျွင်းမႄးသီႇပေႃးၼၼ်ႉသေ ႁဵတ်းႁႂ်ႈယေးၵူၼ်းဝၢၼ်ႈ လႆႈလူႉလႅဝ်ၵႂႃႇသီႇလင် ဝႃႈၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄငဝ်းလႅင်းႁုၼ်ႈမႂ်ႇဝႃႈ ၸႂ်ႈဢေႃႈ လွင်ႈဢၼ်တီႈဝႃႈ တီႈဝၢၼ်ႈလွႆၶေႃၼၼ်ႉ ၺႃးႁိူဝ်းမိၼ်မႃးပွႆႇသႂ်ႇၼၼ်ႉ တေပဵၼ်ယၢမ်းၵၢင်ၶမ်ႈ ၸမ်မွၵ်ႈ 10 မူင်းၼႆဢေႃႈ။ ႁိူၼ်းယေးလႆႈလူႉၵႂႃႇလၢႆလၢႆလင်ယူႇ။ တေပဵၼ်ႁိူၼ်းပီႈၼၢင်းတႅမ်ႇလင်ၼိုင်ႈ၊ ႁိူၼ်းလုင်းယုလင်ၼိုင်ႈ၊ ႁိူၼ်းၼၢႆးၵီႇလင်ၼိုင်ႈ၊ ႁိူၼ်းလုင်းလႃႉဢွင်ႇလင်ၼိုင်ႈ၊ ႁိူၼ်းၸၢႆးၽႄႇလင်ၼိုင်ႈၼေႃႈ။ တႃႇလင်ၼိုင်ႈတႄႉ တိုၵ်ႉၺႃးဢိတ်းဢွတ်း ဢမ်ႇပေႃးလႅဝ်ၼမ်ၶႃႈ ဝႃႈၼႆ။ ယဝ်ႉ သိုပ်ႇလၢတ်ႈၼႄထႅင်ႈဝႃႈ ယွၼ်ႉဝႃႈ သိုၵ်းလွႆၶဝ်ၵေႃႈ မႃးမီးယူႇဝႆႉ ၸိူဝ်းႁိမ်းဝၢၼ်ႈၼႆသေ တူၺ်းငဝ်းလၢႆးမၼ်း ဢမ်ႇၶႅမ်ႉယဝ်ႉလႄႈ မိူဝ်ႈဝႃးၼႆႉ ၵူၼ်းဝၢၼ်ႈတႄႉ ဢွၼ်ၼိုင်ႈပၢႆႈၵႂႃႇယူႇဝႆႉ တီႈလွတ်ႈဝႆႉၽေးဢွၼ်တၢင်းႁေ ၵူၼ်းတႄႉ ဢမ်ႇမီးၽႂ်လႆႈတိူဝ်ႉမၢတ်ႇၸဵပ်းၸွမ်းၶႃႈ။ ယဝ်ႉၵေႃႈ ၶမ်ႈမႃးၼႆႉ ၵူၺ်းၼင်ႇၵဝ်ႇ ႁိူဝ်းမိၼ်ၵႂႃႇပွႆႇမၢၵ်ႇလူင် တၢင်းၽၢႆႇတူၵ်းဝဵင်းသွင်လုၵ်ႈ ၵူၺ်းၵႃႈ ၶႃႈႁဝ်းဢမ်ႇတႄႉလႆႈႁူႉဝႃႈ ၺႃး သိုဝ်ႈလႂ်တီႈလႂ်တႄႉတႄႉ ၶႃႈဝႃႈၼႆ။ ယွၼ်ႉပၢင်တိုၵ်းလၢမ်းၶဝ်ႈၸွမ်းဝဵင်းမႃးယဝ်ႉလႄႈ မိူဝ်ႈဝႃးၼႆႉ ၵူၼ်းဝၢၼ်ႈလၢႆလၢႆဝၢၼ်ႈ ဢၼ်မီးႁိမ်းဝဵင်း ဢၼ်မီးၼိူဝ်သဵၼ်ႈတၢင်းၼႂ်းၵႄႈ ၼွင်ၶဵဝ် ၵျွၵ်ႉမႄးၼၼ်ႉ လႆႈဢွၼ်ၼိူဝ်ႉပၢႆႈၽေးဝႆႉ ယဝ်ႉၵေႃႈ ဝၢၼ်ႈဢၼ်မီး တၢင်းၼိူဝ်သဵၼ်ႈတၢင်းၵႃးၼႂ်းၵႄႈ ၵျွၵ်ႉမႄး သီႇပေႃႉၼၼ်ႉ မၢင်ဝၢၼ်ႈၵေႃႈ လႆႈဢွၼ်ၵၼ်ပၢႆႈၽေးဝႆႉ ယဝ်ႉၵေႃႈ ဝၢၼ်ႈဢၼ်မီးႁိမ်းႁွမ်းဝဵင်းၵျွၵ်ႉမႄးၵမ်ႈၽွင်ႈၵေႃႈ လႆႈငိူင်ႉပၢႆႈၽေးဝႆႉမိူၼ်ၵၼ် ဝႃႈၼႆၶႃႈဢေႃႈ။ ဢေႃႈၶႃႈ မိူဝ်ႈပူၼ်ႉမႃးဝၼ်းထီႉ 29 လိူၼ်ဢေႃးၵတ်ႉၼၼ်ႉ ဢမ်ႇမီးပၢင်တိုၵ်းသင်သေ ၵေႃႇမသျိၼ်ႇတပ်ႉသိုၵ်းမၢၼ်ႈ ဢဝ်ႁိူဝ်းမိၼ်ပွႆႇမၢၵ်ႇလူင် 250 ပွင်ႇ သီႇလုၵ်ႈ တူၵ်းသႂ်ႇၵျွင်းမုၼ်ၸဝ်ႈဝၢၼ်ႈ ဝၢၼ်ႈသပေႇ ၵိင်ႇ ၽႄၸႄႈဝဵင်းမိူင်းလူင် ၸႄႈတွၼ်ႈၵျွၵ်ႉမႄးၼၼ်ႉသေ ႁဵတ်းႁႂ်ႈၸဝ်ႈၸၢင်းလႆႈလွၼ်ႇၵႂႃႇၼိုင်ႈတူၼ်လႄႈ ၼၢင်းယိင်းလႆႈတၢႆၵႂႃႇၼိုင်ႈၵေႃႉ သင်ၶၸဝ်ႈလႄႈ ၵူၼ်းမိူင်းလႆႈမၢတ်ႇၸဵပ်းထႅင်ႈႁူၵ်းၵေႃႉ တၢႆႁိူၼ်းယေးသီႇလင် ၵျွင်းမုၼ်ၸဝ်ႈၸရွပ်ႈ ထမ်ႇမယုင်ႇ လႆႈလူႉၵွႆၵႂႃႇ ဝႃႈၼႆၶႃႈဢေႃႈ။ မိူဝ်ႈပူၼ်ႉမႃး မိူဝ်ႈဝၼ်းထီႉ 29 လိူၼ်ဢေႃးၵတ်ႉၼၼ်ႉၵူၺ်းၼင်ႇၵဝ်ႇ ယၢမ်းဝၢႆးဝၼ်း 2 မူင်းပၢႆၼၼ်ႉ ၽၢႆႇသိုၵ်းမၢၼ်ႈၶဝ် ဢဝ်ၵွင်ႈလူင်ယိုဝ်းသႂ်ႇတီႈဝၢၼ်ႈၶၢႆး တူၼ်ႈႁုင်း ဢိူင်ႇၼႃးဢၢႆႈ ၶၢၼ်ႉၸႄႈဝဵင်းၵျွၵ်ႉမႄး ၸိုင်ႈတႆးၽႃႉလွင်ႇသေ ႁဵတ်းႁႂ်ႈၵူၼ်းပၢႆႈၽေး ပီႈၸၢႆးမွင်ႇ ဢႃႇယု 51 ပီ ဢၼ်တိုၵ်ႉမိူဝ်းဢဝ်ၶဝ်ႈသၢၼ်လႄႈ ၼမ်ႉမၼ်း တီႈႁိူၼ်းမၼ်းၼၼ်ႉ လႆႈတၢႆၵႂႃႇ ဝႃႈၼႆၶႃႈဢေႃႈ။ ၶႃႈ ယိၼ်းၸူမ်းၽူႈထွမ်ႇငိၼ်းလႄႈ ဝၼ်းဢေႇပၼ်ႁႅင်းၶဝ် တင်းမူတ်းတင်းသဵင်ႈယူႇၶႃႈ။ ႁႂ်ႈယူႇလီမီးငိုၼ်း ၶႃႈ တေၶႅမ်ႉသႂ်ႇၵေႃႈ ၵူၼ်းသေၶမ်းၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။